မႂ်ႇသုင်တႆးၵေႃႉတင်းသဵင်ႈၶႃႈ။ မိူဝ်ႈၼႆႉၵေႃႈ တေဢွၼ်တႆးၵေႃႉၶဝ်ၵႂႃႇလႄႇမႄႈသွတ်ႇၼႆႉၶႃႈၼႃႇ။ ပဵၼ်တၢၼ်ႇထႅင်ႈတီႈၼိုင်ႈၶႃႈၼေႃႈ၊ ပဵၼ်တၢၼ်ႇတီႈၶဝ်ဢွၵ်ႇတၢင်းမိူင်းမၢၼ်ႈႁေၵေႃႈ တၢင်းမိူင်းထႆးၶႃႈၼေႃႈ။ တၢၼ်ႇၵႃႈၼႆႉၵေႃႈ သူၼ်ႇယႂ်ႇၵေႃႈတေပဵၼ် ဢဝ်ၶွင်ၶႃႈၼေႃႈ၊ ဢဝ်ၵုၼ်ႇၶႃႈၼႃႇ၊ သူင်ႇၶဝ်ႈသူင်ႇဢွၵ်ႇၼေႃႈ၊ ဢဝ်ၶွင်မိူင်းမၢၼ်ႈၶဝ်ႈမႃးမိူင်းထႆး၊ ဢဝ်မိူင်းထႆးၶဝ်ႈမိူင်းမၢၼ်ႈၶႃႈၼေႃႈ၊ ၵေႃႈယူႇတီႈတၢၼ်ႇၵႃႈၼႆႉၼႆႉၶႃႈၼေႃႈ။ သူၼ်ႇယႂ်ႇတႄႉ ဢမ်ႇပေႃးမီးၵူၼ်းမႃးၽၢၼ်ႇၵႃႈၼႆႉၼေႃႈ၊ ပေႃးမီးၵေႃႈ တေမီးၵူၼ်းထႅဝ်ယူႇ မျႃႉဝတီႇၶႃႈၼႃႇ။ ပေႃးဝႃႈမျႃႉဝတီႇၼႆႉၵေႃႈ တေပဵၼ် ၵူၼ်းၵလဵင်ႇၵႃႈၼမ်ၶႃႈၼေႃႈ။ ပေႃးဝႃႈမႃးတၢင်းၼႆႉၵေႃႈ တေပဵၼ်ၵလဵင်ႇၶႃႈၼႃႇ။ ပေႃးဝႃႈပဵၼ်တႆးႁဝ်းၼႆႉတႄႉ တီႈတႃႈၶီႈလဵၵ်း မႄႈသၢႆၶႃႈၼေႃႈ။ ပွတ်းၼႆႉတႄႉ တေပဵၼ်ၵလဵင်ႇၶႃႈ ၵူႈၵေႃႉ။ ၶၢဝ်းတၢင်းဢၼ်ႁဝ်းယူႇတီႈၵုင်းထဵပ်ႈၵေႃႈ မႃးမႄႈသွတ်ႇၼႆႉ မီးယူႇ 6 ၸူဝ်ႈမူင်းၼႆၶႃႈၼႃႇ။ ပေႃးဝႃႈၶပ်းလူတ်ႉထိူင်းၵေႃႈ မွၵ်ႈ 7 ၸူဝ်ႈမူင်းၼႃႇၼေႃႈ၊ ပေႃးဝႄႉၸွမ်းတၢင်းၵေႃႈၼေႃႈ၊ ပေႃးဝႃႈၶပ်းလႅတ်းၵေႃႈ မွၵ်ႈ 6 ၸူဝ်ႈမူင်းၼႆၶႃႈၼေႃႈ။ ၸမ်ႁႂ်ႈဢၼ်ႁဝ်းၵႂႃႇတီႈမႄႈႁွင်ႈသွၼ်ၸိူဝ်းၼၼ်ႉ မႄႈသၢႆၸိူဝ်းၼၼ်ႉယူႇၼႆၶႃႈၼေႃႈ။ ရဝၢင်ႇတၢင်း ၵွၼ်ႇႁဝ်းတေၵႂႃႇထိုင်တီႈမႄႈသွတ်ႇ ႁဝ်းၵေႃႈမႃးၺႃးတလၢတ်ႇမူးသိူဝ်းမႂ်ႇၼႆၶႃႈၼႃႇ ၵူႈၵေႃႉ။ တလၢတ်ႇၵႃႈၼႆႉၵေႃႈ ၶဝ်တေၶၢႆၶွင်ၽၢၵ်ႇၶွင်တွၼ်ႈၶႃႈၼႃႇ။ သူၼ်ႇယႂ်ႇၵေႃႈတေပဵၼ် ၽလမၢႆႉၸိူဝ်းၼႆႉၶႃႈၼေႃႈ။ ပေႃးၶိင် သတြေႃးပူဝ်ႇရီႇ ၸိူဝ်းၼႆႉၵေႃႈ တေထုၵ်ႇၼႃႇၶႃႈၼႃႇ။ ၶဝ်ၵေႃႈတေဢဝ်မႃးၶၢႆၶႃႈၼႃႇ။ ယဝ်ႉၵေႃႈတေမီးမၢၵ်ႇမႆႉတၢင်ႇမဵဝ်းၵေႃႈမီးၼႆၶႃႈ။ ယဝ်ႉၵေႃႈတေမီးၽၵ်းၶဵဝ်ၸိူဝ်းၼႆႉၶႃႈၼေႃႈ။ တႄႇဝႃႈမိူဝ်ႈၼႆႉတႄႉ ဢမ်ႇႁၼ်ၽၵ်းၶဵဝ်ၼမ်ၶႃႈၼေႃႈ။ ၶဝ်ဝႃႈဢမ်ႇၸႂ်ႈဝၼ်းသဝ်ဢႃးတိတ်ႉၶႃႈၼေႃႈ၊ ဝၼ်းထမ်ႇမတႃႇႁေၵေႃႈ ဢမ်ႇပေႃးမီးၵူၼ်းမႃးၶၢႆၼမ်ၶႃႈၼႃႇ။ ၵွပ်ႈၼၼ်လႄႈ မီးတႄႉမၢၵ်ႇမႆႉၸိူဝ်းၼႆႉၵူၺ်းၼႆၶႃႈ။ ၼႆႉၵေႃႈ ႁဝ်းၵေႃႈမႃးႁွတ်ႈတီႈတၢၼ်ႇမႄႈသွတ်ႇယဝ်ႉၼႆၶႃႈ။ ၵူႈၵေႃႉ ႁဝ်းမႃးထိုင်ၵေႃႈ ဝၢႆး 2 ၼႆၶႃႈၼေႃႈ။ ႁဝ်းဢွၵ်ႇမႃးတင်ႈတႄႇတီ 5 ၶႃႈၼႃႇ။ လင်ၸၢၵ်ႇႁဝ်းမႃးႁွတ်ႈတီႈတၢၼ်ႇၼႆႉယဝ်ႉၼႆၵေႃႈ ႁဝ်းၵေႃႈမႃးဝႄႉတီႈတလၢတ်ႇလိမ်မိူၺ်ႈၼႆၶႃႈ ၵူႈၵေႃႉ။ ၵႃႈၼႆႉၵေႃႈ ၸိုဝ်ႈသဵင်ယႂ်ႇၶႃႈၼေႃႈ၊ ၵူၼ်းထႆးၶဝ်ၵႆႉမႃးလႄႇၵႃႈၼႆႉၼႃႇၶႃႈ။ မၼ်းၵေႃႈမိူၼ်မႄႈသၢႆၶႃႈၼေႃႈ၊ ပေႃးဝႃႈႁဝ်းၵႂႃႇလႄႇမႄႈသၢႆ မၼ်းၵေႃႈတေမီးၵၢတ်ႇၸွမ်းၸိူဝ်းႁိမ်းတၢၼ်ႇၶႃႈၼႃႇ၊ ၼႃႈတၢၼ်ႇၸိူဝ်းၼၼ်ႉၼေႃႈ။ ၵႃႈၼႆႉၵေႃႈတေမီးတလၢတ်ႇလိမ်မိူၺ်ႈၼႆၶႃႈၼေႃႈ။ တေႃႈလဵဝ်ၵေႃႈ ၾင်ႇၼႆႉၵေႃႈတေငဵပ်ႈဢိတ်းၶႃႈၼေႃႈ၊ လၢၼ်ႉၶႃႉၵေႃႈဢမ်ႇပေႃးမီးၼမ် ယဝ်ႉၵေႃႈၵူၼ်းလႄႇၵေႃႈဢမ်ႇမီးၼႆၶႃႈၼေႃႈ။ ပေႃးဝႃႈၾင်ႇမၢၼ်ႈၵေႃႈတေသုၵ်ႉသၵ်ႉၶႃႈၼေႃႈ၊ ၵူၼ်းလႄႇၵေႃႈဢမ်ႇပေႃးမီး ၵူၼ်းၶၢႆၵေႃႈမီးယူႇၼႆၶႃႈၼေႃႈ၊ တႄႇဝႃႈၵူၼ်းသိုဝ်ႉဢမ်ႇပေႃးမီးၼေႃႈ။ တူၺ်းတၢင်းၼႂ်းၼႆႉၵေႃႈ ၵူၼ်းပႆပေႃးဢမ်ႇၶႂ်ႈမီးဢႃႈၶႃႈ ၵူႈၵေႃႉ။ ၶွင်ၶၢႆတႄႉၵေႃႈတေမီးယူႇၼႆၶႃႈ။ ၼႂ်းၵၢတ်ႇလိမ်မိူၺ်ႈၼႆႉ မီးတႄႉသိူဝ်ႈၶူဝ်းၵေႃႈ ၶွင်ၸႂ်ႉၶွင်တိုဝ်းၵူၺ်းၼႆၶႃႈၼေႃႈ။ ၶွင်ၵိၼ်တႄႉ ၶဝ်တေဢမ်ႇၶၢႆၶႃႈ၊ လိုဝ်ဝႃႈၶၢႆၵေႃႈဢမ်ႇႁူႉၶႃႈၼႃႇ။ မိူဝ်ႈႁဝ်းမႃးၼႆႉတႄႉ မီးတႄႉၶွင်ၸႂ်ႉသိူဝ်ႈၶူဝ်းၸိူဝ်းၼႆႉၶႃႈၼေႃႈ၊ ၶွင်ၵိၼ်ၼႆႉတႄႉဢမ်ႇႁၼ်ၶႃႈ။ သူၼ်ႇယႂ်ႇၵေႃႈတေပဵၼ်ၶွင်တႅင်ႇၼႆၶႃႈၼေႃႈ၊ ၸႃႉဢၼ်ပဵၼ်ၽဵတ်ႉၶဵဝ်ၼႃႇၼေႃႈ၊ သႅင်ၶဵဝ် သႅင်ၽိူၵ်ႇၶႃႈ တေပဵၼ်ၸိူင်ႉၼႆၶႃႈ ၵေႃႈတေၶၢႆ ဢမ်ႇပေႃးၵႃႈၼႆၶႃႈၼႃႇ ၵူႈၵေႃႉ 120 ၸိူဝ်းၼႆႉ 350 ၵူၺ်းၼႆၶႃႈ။ ယဝ်ႉၵေႃႈတေမီး သိၼ်ႈၶွင်ၵလဵင်ႇၶႃႈၼႃႇ သိူဝ်ႈၶူဝ်းၵလဵင်ႇ ၸိူဝ်းၼႆႉၵေႃႈမီးၶၢႆၵႃႈၼမ်ၶႃႈၼေႃႈ။ ယဝ်ႉၵေႃႈ ၶမ်းၸိူဝ်းၼႆႉၵေႃႈမီးၶၢႆၼႆၶႃႈၼႃႇ ၶမ်းတူႈၶႃႈၼႃႇ ၵူႈၵေႃႉ။ ပေႃးၶမ်းတႄႉတႄႉ ပိူၼ်ႈဢမ်ႇႁတ်းမႃးၶၢႆၼေႃႈ၊ ပေႃးမႃးၶၢႆတႄႉ လူၼ်ႉပူၼ်ႉၼေႃႈၶႃႈဝႃႈ။ ၵမ်းၼႆႉ ႁဝ်းတေဢွၼ်တႆးၵေႃႉၶဝ်ၵႂႃႇတူၺ်းတီႈႁိမ်းႁူဝ်ႉ ဢၼ်ၶဝ်ၵၼ်ႈဝႆႉၶႃႈၼႃႇ၊ ၵၼ်ႈဝႆႉမိူင်းထႆးတင်းမိူင်းမၢၼ်ႈၼႃႇၼေႃႈ။ ဢၼ်ၵၼ်ႈၼႆႉဝႃႈ ၸိုဝ်ႈသဵင်ယႂ်ႇၶႃႈၼႃႇ ၵူႈၵေႃႉ ၵူၼ်းထႆးၶဝ်ၵႆႉမႃးလႄႇမႃးရီႇဝိဝ်းၼၼ်ႉ။ ၼႆႉ ဢၼ်ၼႆႉၶဝ်ၵေႃႈၵၼ်ႈဝႆႉၶႃႈၼႃႇ ႁိမ်းႁူဝ်ႉၼႆႉ ရဝၢင်ႇမိူင်းထႆးတင်းမိူင်းမၢၼ်ႈၼႆႉ ၶဝ်ၵၼ်ႈႁူဝ်ႉဝႆႉၵၼ်ၼႆႉ။ ယဝ်ႉၵေႃႈ ၾင်ႇမၢၼ်ႈၼႆႉၵေႃႈ တေဢဝ်ၶွင်မႃးၶၢႆဝႆႉႁိမ်းႁူဝ်ႉၼႆႉၶႃႈၼႃႇ တူၺ်းလႃႈ လီပႅၵ်ႇတႃဝႆႉၼေႃႈ။ ၸွင်ႇဝႃႈပိူၼ်ႈၵေႃႈၵႆႉမႃးလႄႇၵၼ်ၼႆ ပေႃးဝႃႈမိူၼ်ႁၼ်မိူၼ်ၼႆၶႃႈယူႇ။ မၼ်းၵေႃႈပႅၵ်ႇမဵဝ်းၶႃႈၼေႃႈ တူၺ်းလူး ၶႅၼ်ၵၼ်ႁူဝ်ႉလဵင်ႉၵၼ်ၼႆ ပေႃးၶႂ်ႈပၢႆၶဝ်ႈၵႂႃႇၼႆလႆႈၼေႃႈ ဢွင်ႇၸွၵ်းၶဝ်ႈၵႂႃႇၵေႃႈ ႁွတ်ႈမိူင်းမၢၼ်ႈၼေႃႈ။ တႄႇဝႃႈတၢင်းဢုၼ်ႇၵေႃႈတေမီးသိုၵ်းပႂ်ႉဝႆႉၼေႃႈ မၼ်းၵေႃႈဢမ်ႇငၢႆႈပဵၼ်ၼၼ်ၶႃႈၼႃႇ။ မိူဝ်ႈႁၼ်ၶလိပ်ႉပိူၼ်ႈမႃးလႄႇၼႆႉ ၵူၼ်းၵိုၼ်းဝႃႈ ၵူၼ်းၵိုၼ်းၼေႃႈၼေႃႈ။ တေႃႈလဵဝ်ႁဝ်းမႃးၼႆႉတႄႉ ဢူဝ်ႈ မီးၵူၼ်းဢိတ်းၶႃႈ ၵူႈၵေႃႉ မီးတႄႉၵူၼ်းၶၢႆၵၼ်ၼမ်ၼေႃႈ ၵူၼ်းသိုဝ်ႉၵေႃႈ ဢေႈ ဝႃႈ ဢေႈ ၼပ်ႉၵေႃႉ ပေႃးၶႂ်ႈလႆႈဢၼ်ၼႆႉ ပေႃးဝႃႈၾင်ႇဢုၼ်ႇၵေႃႈသုၵ်ႉသၵ်ႉၼေႃႈ ဝၢၼ်ႈမိူင်းၵေႃႈဢမ်ႇပေႃးလီၵေႃႈ ပိူၼ်ႈၵေႃႈဢမ်ႇပေႃးၶႂ်ႈၸႂ်ႉၶႂ်ႈၸၢႆႇၼႃႇၼေႃႈ ၵေႃႈတွင်ႈၵဵပ်းငိုၼ်းၵဵပ်းၶမ်းဝႆႉၼေႃႈ ဢမ်ႇႁူႉလႆႈတၢင်းၼႃႈၼေႃႈ ဝႃႈတေပဵၼ်ႁိုဝ်ထႅင်ႈ။ ၵွပ်ႈၼၼ်လႄႈၵေႃႈ ဢမ်ႇပေႃးမီးၵူၼ်းသိုဝ်ႉၼႃႇၼေႃႈ ယဝ်ႉၵေႃႈမီးတႄႉၵူၼ်းၶၢႆ ၵူၼ်းၶၢႆၵေႃႈ ပေႃးဢမ်ႇၶၢႆၵေႃႈဢိုပ်းၶဝ်ႈၼႃႇၼေႃႈ မၼ်းၵေႃႈတွင်ႈၶၢႆလႄႈ ၶၢႆလႆႈဢမ်ႇၶၢႆလႆႈၵေႃႈ လူဝ်ႇလႆႈမႃးၶၢႆဢဝ်ၶႃႈၼႃႇ။ ၼႆႉ ၵူႈၵေႃႉၶဝ်မႃးၼွၼ်းတီႈဢၼ်ၼႆႉၼႃႇ ဢႃႇလႆၼႃႇ ၶျူၵ်ႉလီ ဝၢၼ်ႈၶျူၵ်ႉလီၼႆႉလႄႈ တီႈၽၵ်းတီႈတၢၵ်ႇၼႃႇ။ မႃး မႃးတူၺ်းၼမ်ၵၼ်။ ယင်း ဢူၺ်း ႁွင်ႈၶဝ်ၵေႃႈၶႅမ်ႉ သႃႇဢၢတ်ႇလီ။ 1/10။ ဢူဝ်ႈ ၵႂၢင်ႈလႄႈ။ เวลาออกไปข้างนอกถือได้เอาไปด้วยนะคะ ၶႃႈ။ ဢူဝ်ႈ ႁွင်ႈၶဝ်ၵႂၢင်ႈတႄႉဢႃႈ ၶိုၼ်းၵႂႃႇယူႇ။ 800။ သၢမ်ၵေႃႉ 800 ဢိူဝ်ႈ ယႃႇပေထုၵ်ႇလႃႈ။ ၼႆႉ ဢဝ်ပႆၼွၼ်းၵေႃႈ တဵင်တဵင်ထႅင်ႈၼႆ။ သႅမ်ႉတႄႉ။ ဢၼ်မိူဝ်ႈၵႆႈၼႆႉ ၼွၼ်းလႆႈသွင်ၵေႃႉၵူၺ်းၼၼ်ႉၼႃႇ။ ဢိူဝ်ႈ 900 900။ เนี่ย โอ้ มีโต๊ะ มีอะไรให้หมดเลยอะ มีตู้เสื้อผ้า แล้วก็มีน้ำ ตู้เย็นเขาก็ไม่เก็บ นี่ ตู้เย็นเขา เสียบก่อน อาบน้ำก่อนค่อยไปเที่ยว นี่อะไร ห้องน้ำ ห้องน้ำ ถูกมากเลยอะ ห้องพักอะ 800။ ဢေႃႈ 800။ ၼွၼ်းၵေႃႈတဵင်တဵင် ဢူဝ်ႇၶေႇ ဢၢပ်ႇၼမ်ႉၵွၼ်ႇ။ ၼႆႉ ၼႆႉၵူႈၵေႃႉမႃးၵိၼ်ၶဝ်ႈသႅင်မၢၼ်ႈဝႃႈ ယူႇတီႈမႄႈသွတ်ႇၼႆႉလႃႈ။ ဢၼ်ၼႆႉလႃႈ ၽၵ်းတူၵ်ႉ၊ ဢၼ်ၼႆႉ ၸေႇဢူဝ်း၊ ဢၼ်ၼၼ်ႉ မႃႇလႃႇၶျၢၼ်ႇၵေႃး။ อันนี้อะไรนะ หม่าล่าอะไรนะ ฮะ หม่าล่าอะไรนะ อันนี้หม่าล่านะ หอมหม่าล่าฟุ้งเลย หม่าล่าอะไรนะ မႃႇလႃႇၶျၢၼ်ႇၵေႃး။ หม่าล่าชันคอ หมาชันคอ หมาล่าชันคอ ၵိၼ်လၢႆဝႃႈ။ กินเอาวิ กินเอาบรรยากาศเลย ไอ้มันมีแอลกอฮอล์ไหมเหรอ มีปะ มี มี သမ်ႉပႆႇလႆႈၵိၼ်ၼႃႇ ပေႃးမဝ်းဢၼ်ႁဝ်းၶိုၼ်ႈလွႆ ၶိုၼ်ႈလူင်းလွႆမႃး။ ไม่เป็นไทยทั่ว ไม่เป็นไทยทั่ว มาจากไอ้ โซจูไหมอ่ะ เกาหลี เกาหลี เอาอ่ะ ยังก็แค่หนุ่ย မဝ်းဢႃႈ။ เดี๋ยวเอาเนี่ยมา เอาไว้กินน้ำก่อนนะ กินน้ำ นี่ นี่ เดี๋ยว เดี๋ยว ขอวิดีโอหน่อย แล้วก็แค่ตีๆ เลย ตะลุงเนี่ยเลยล่ะ ตีลุงแค่ ก็ตะลุงอ่ะ ใบเขารอไม่ได้นะเนี่ย ชนแก้ว รวดเลย เหล้าขาวนะ โซจู ไง บาดคอไหม บาดคอ โซจู ใส่แล้วเหรออันนี้ ใส่แล้วนะ ขมมากเลยอ่ะ เหมือนเหล้าขาวไง เหล้าขาวไอ้โซจูอ่ะ ไม่ใช่หรอก มันเป็นไวน์ ไวน์แรงเหรอ เรียกน้า น้าบอกใส่เลย